ၸိူင်းပွတ်းဢွၼ်ႇ ပီႈၼွင်ႉတႆးႁဝ်းၶႃႈ တွၼ်ႈ ႁၵ်ႉဢမ်ႇထိူၵ်ႈ။ ဢဝ်ဝၼ်းဢိၼ်ႇၶႃႈ။ ၸဵပ်းတီႈၸႂ် ဢမ်ႇယႃႇႁႂ်ႈၶႅၼ်းလႆႈ ဢၼ်ပဵၼ်ႁွႆ ၸၵ်း ပဵၼ်သူႁႃႉ ယႃႇဝႃႈပဵၼ်ၽႂ် ဢမ်ႇသင်ႇထုၵ်ႇတႄႉၼေႃႈ ႁဝ်းလႆႈမႃးထူပ်းၵၼ်တီႈၼႆႈ သူၵေႃႈမႃးလႄႇဢၢင်ႇၵႅဝ်ႈႁႃႉ။ ဢေႃႈ ၸႂ်ႈဝႃႈ ႁဝ်းယူႇဝႃႈပဵၼ်ၽႂ်မႃး မိူဝ်ႈလဵဝ်ၼႆႉ ႁဝ်းတူၺ်းတႄႉ ၸၢတ်ႈပၢၼ်သူလီၶိုၼ်ႈတႄႉယဝ်ႉၼေႃႈ။ ၸႂ်ႈဝႃႈ မိူဝ်ႈလဵဝ် ၸၢတ်ႈပၢၼ်ႁဝ်းလီၶိုၼ်ႈ လိူဝ်သေၵဝ်ႇ ယဝ်ႉသူလူး ပဵၼ်ၸိူင်ႉႁိုဝ်ၽွင်ႈ။ ဢေႃႈ လီယူႇၵူၺ်းၼႃႇ။ ဢေႃႈ လီယူႇပေႃးၼၼ် ၵူၺ်းၵႃႈ ႁဝ်းတႄႉ မိူဝ်ႈလဵဝ် မီးၼႃႈၵၢၼ်ပဵၼ်ၶွင်တူဝ်ၸဝ်ႈၵဝ်ႇယဝ်ႉ ပေႃးယဝ်ႉၵေႃႈ မီးလူတ်ႉမီးၵႃး မီးၵူႈလွင်ႈ တီႈဢၼ်ႁဝ်းၶႂ်ႈလႆႈယဝ်ႉ။ လီသေတၢႆတႄႉယဝ်ႉ မိူဝ်ႈႁဝ်းမီးၵူႈၸိူဝ်ႉၵူႈလွင်ႈယဝ်ႉ ၵူၺ်းၵႃႈ ဢမ်ႇလႆႈမီးသူယူႇၸွမ်း။ ဢေႃႈ ပေႃးၸိူင်ႉၼၼ်ၵေႃႈ ၶေႃႈမၢႆၼိုင်ႈၼႃႇ ႁဝ်းဢမ်ႇမီးၶၢဝ်းယၢမ်းယဝ်ႉ ယွၼ်ႉပိူဝ်ႈဝႃႈ ၵေႃႉႁၵ်ႉႁဝ်း ပႂ်ႉၵိၼ်ၶဝ်ႈၸွမ်းႁဝ်းဝႆႉတီႈဝၢၼ်ႈယူႇ။ ႁႂ်ႈၵၢမ်ႇလီၼႃႇ ႁဝ်းတေယွၼ်းၵႂႃႇၵွၼ်ႇ။ ၸဵပ်းတီႈၸႂ် ဢမ်ႇယႃႇႁႂ်ႈၶႅၼ်းလႆႈ ဢၼ်ပဵၼ်ႁွႆၸၵ်း တီႈမႂ်းႁဵတ်းဝႆႉၼၼ်ႉ ယိင်ႈႁိုင်ၵေႃႈမိူၼ်ယိင်ႈၸဵပ်း ဢမ်ႇမေႃႁၢႆၶႅၼ်းသေပွၵ်ႈ ပေႃးဝူၼ်ႉမႅၼ်ႈမိူဝ်ႈလႂ်ၵေႃႈ ယိင်ႈၸဵပ်း။